ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မျၢတ်ႈတင်းလၢႆၶႃႈ မႂ်ႇသုင်ၶႃႈ။ ပေႃးလႆႈထၢမ်ဝႃႈ ႁဝ်းၶႃႈၶႂ်ႈယူႇတီႈလႂ် ဝၢၼ်ႈလႂ် မိူင်းလႂ် ဝႃႈၼႆၸိုင် ႁဝ်းၶႃႈတေလၢတ်ႈၸိူင်ႉႁိုဝ်။ ႁဝ်းၶႃႈၶႂ်ႈယူႇတီႈဝၢၼ်ႈမိူင်းဢၼ်ၵတ်းယဵၼ်၊ ဝၢၼ်ႈမိူင်းဢၼ်သႃႇယႃႇလီပျေႃႇ၊ ဝၢၼ်ႈမိူင်းဢၼ်မီးၶဝ်ႈၼမ်ႉ မၢၵ်ႇမႆႉမၢၵ်ႇတွၵ်ႇ လိူင်ႇၼမ်မၢၵ်ႈမီး၊ ဝၢၼ်ႈမိူင်းဢၼ်ၶိုၼ်ႈယႂ်ႇမႂ်ႇသုင် ဝႃႈၼႆၶႃႈ။ ဢေႃႈ ၸႂ်ႈတႄႉၶႃႈ။ ႁဝ်းၶႃႈဢမ်ႇၶႂ်ႈတုၵ်ႉၶယၢပ်ႇၸႂ်၊ ႁဝ်းၶႃႈဢမ်ႇၶႂ်ႈယၢၵ်ႇၽၢၼ်၊ ႁဝ်းၶႃႈဢမ်ႇၶႂ်ႈထူပ်းၽေး၊ ႁဝ်းၶႃႈၶႂ်ႈယူႇလူင်ႉလီလွတ်ႈလီ၊ ႁဝ်းၶႃႈၶႂ်ႈမီးတၢင်းဢၼ်လွတ်ႈလႅဝ်း၊ ႁဝ်းၶႃႈၶႂ်ႈယူႇလီၵိၼ်လီ၊ ႁဝ်းၶႃႈၶႂ်ႈယူႇတီႈဢၼ်ဢမ်ႇမီးၽေးၶဵၼ်၊ ႁဝ်းၶႃႈၶႂ်ႈယူႇတီႈဝၢၼ်ႈမိူင်းဢၼ်ၵတ်းယဵၼ်သႃႇယႃႇလီပျေႃႇၼႃႇၼၼ်ႉၶႃႈဢေႃႈၼေႃႈ။ ပီႈၼွင်ႉၶဝ်ဢိူၺ်း၊ ၼင်ႇႁိုဝ်တေလႆႈယူႇဢွင်ႈတီႈဝၢၼ်ႈမိူင်းဢၼ်လီပျေႃႇၼႃႇ ဢၼ်ၵတ်းယဵၼ်ၼႃႇ ဢၼ်သႃႇယႃႇၼႃႇ ဢၼ်ၶိုၼ်ႈယႂ်ႇမႂ်ႇသုင်ၼႃႇၼၼ်ႉ တေလႆႈႁဵတ်းၸိူင်ႉႁိုဝ်။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး မၼ်းၸဝ်ႈပၼ်ဝႆႉ ၵတိတေႃႇမျၢတ်ႈမၼ်းၸဝ်ႈတီႈႁဝ်းၶႃႈ မီးဝႆႉၵႃႈတီႈၼႂ်းၵျၢမ်းသႃႇလၢမ်ႇ မၢႆ 37 ၶေႃႈ 3 ၼၼ်ႉဝႃႈ၊ ဢိင်ပိုင်ႈထႃႇဝရႃႉၽြႃးလႄႈ ၵမ်ၵျၢင်ႉတၢင်းၵမ်တၢင်းၵျၢင်ႉ ဢၼ်လီဢၼ်ငၢမ်းတႃႉ၊ ယူႇၼႂ်းမိူင်းၸဝ်ႈလႄႈ မူၼ်ႈပျေႃႇယူႇၵႃႈၼႂ်း တီႈဢၼ်ၵတ်းယဵၼ်ၶျၢမ်းသႃႇ သႅတ်ႉသႃႇတြႃးတႃႉ ဝႃႈၼႆၶႃႈဢေႃႈ။ ပီႈၼွင်ႉၶဝ် ၼႆႉပဵၼ်ၵတိတေႃႇမျၢတ်ႈၽြႃးပဵၼ်ၸဝ်ႈ ဢၼ်ပၼ်ဝႆႉတီႈႁဝ်းၶႃႈ။ ၼင်ႇႁိုဝ်ႁဝ်းၶႃႈတေလႆႈယူႇ မိူင်းဢၼ်ၵတ်းယဵၼ်ၶျၢမ်းသႃႇ မိူင်းဢၼ်လီပျေႃႇၼႃႇၼၼ်ႉ ႁဝ်းၶႃႈတေလႆႈပဵၼ်ၵေႃႉဢၼ်ဢိင်ပိုင်ႈထႃႇဝရႃႉၽြႃး၊ ၵေႃႉဢၼ်ၵမ်ၵျၢင်ႉတၢင်းၵမ်တၢင်းၵျၢင်ႉ ဢၼ်လီဢၼ်ငၢမ်း ဝႃႈၼႆၶႃႈဝႃႈၼေႃႈ။ ပီႈၼွင်ႉၶဝ်ဢိူၺ်း၊ ဝၼ်းမိူဝ်ႈၼႆႉ ႁဝ်းၶႃႈမီးယူႇတီႈလႂ်၊ ႁဝ်းၶႃႈယူႇတီႈဝၢၼ်ႈလႂ်မိူင်းလႂ်၊ တီႈဢၼ်ႁဝ်းၶႃႈယူႇၼၼ်ႉ ၸွင်ႇၵတ်းယဵၼ်ၶျၢမ်းသႃႇႁိုဝ်၊ ၸွင်ႇမီးတၢင်းဢၼ်ၸူမ်းသိူဝ်းမူၼ်ႈပျေႃႇယူႇၶႃႈႁိုဝ်၊ ၸွင်ႇၶဝ်ႈၼမ်ႉ မၢၵ်ႇမႆႉမၢၵ်ႇတွၵ်ႇ လိူင်ႇၼမ်မၢၵ်ႈမီးယူႇၶႃႈႁိုဝ်၊ ၸွင်ႇလႆႈၵိၼ်လီလီ ယူႇလီလီ ၼွၼ်းလီလီယူႇၶႃႈႁိုဝ်။ ဢမ်ႇၼၼ်လႄႈ တဵမ်ဝႆႉတင်းတုၵ်ႉၶ တၢင်းယၢပ်ႇတၢင်းၽိုတ်ႇ တၢင်းမႆႈတၢင်းၶီ၊ တဵမ်ဝႆႉတင်းတၢင်းဢၼ်လီၵူဝ်လီႁႄ၊ တဵမ်ဝႆႉတင်းၽေးၶဵၼ်ဢၼ်ႇတရႄႇ ၵူႈၸိူဝ်ႉၵူႈမဵဝ်းယူႇၶႃႈႁိုဝ် ဝႃႈၼႆ။ မိူဝ်ႈႁဝ်းၶႃႈဝူၼ်ႉၸႂ်ၶႆႈၸႂ်တူၺ်းၼၼ်ႉၸိုင် ႁဝ်းၶႃႈမီးတၢင်းဢၼ်ၶေႃးၶူမ်ၼႃႇတႄႉၶႃႈ ပီႈၼွင်ႉၶဝ်။ ႁဵတ်းသင်ႁဝ်းၶႃႈဢမ်ႇလႆႈယူႇလီလီ၊ ႁဵတ်းသင်ႁဝ်းၶႃႈဢမ်ႇလႆႈၵိၼ်လီလီ၊ ႁဵတ်းသင်ႁဝ်းၶႃႈဢမ်ႇလႆႈၼွၼ်းလီလီ၊ ႁဵတ်းသင်ႁဝ်းၶႃႈမီးတၢင်းယၢပ်ႇတၢင်းၽိုတ်ႇ တုၵ်ႉၶသင်လႄႈ ၼမ်ထၢၼ်ႇၼႆႉ လီၵူဝ်ထၢၼ်ႇၼႆႉ။ ၽြႃးပဵၼ်ၸဝ်ႈထႃႇဝရႃႉၽြႃး ဢမ်ႇႁူႉဢမ်ႇႁၼ် ဢမ်ႇတူၺ်းထိုင်ႁဝ်းၶႃႈယဝ်ႉၶႃႈႁိုဝ်။ ၸွင်ႇၽြႃးပဵၼ်ၸဝ်ႈထႃႇဝရႃႉၽြႃး ၸုၼ်ႉပႅတ်ႈႁဝ်းၶႃႈဝႆႉၶႃႈႁိုဝ်။ ၵေႃႉလႂ်တေၸွႆႈတေထႅမ်ႁဝ်းၶႃႈ။ မိူဝ်ႈလႂ်ႁဝ်းၶႃႈ တေလႆႈယူႇလူင်ႉလီလွတ်ႈလီ၊ တေလႆႈယူႇမူၼ်ႈမူၼ်ႈပျေႃႇပျေႃႇ ၸူမ်းၸူမ်းသိူဝ်းသိူဝ်း၊ တေပဵၼ်ဝၢၼ်ႈသူၼ်ဝၢၼ်ႈမိူင်း ဢၼ်ၵတ်းယဵၼ်ၶျၢမ်းသႃႇၶႃႈ။ ပီႈၼွင်ႉၶဝ် ပေႃးၶႆႈၸႂ်ၸဵၼ်းၸႃးတူၺ်းတႄႉတႄႉ မိူင်းႁဝ်းၶႃႈ ဝၢၼ်ႈသူၼ်ႁဝ်းၶႃႈၼႆႉ ပဵၼ်မိူင်း ပဵၼ်ဝၢၼ်ႈ ပဵၼ်သူၼ် ပဵၼ်ၽႅၼ်ႇလိၼ်မိူင်း ဢၼ်သႃႇယႃႇမူၼ်ႈပျေႃႇတႄႉတႄႉ၊ ပဵၼ်ၽႅၼ်ႇလိၼ်မိူင်း ဢၼ်မီးၶဝ်ႈၼမ်ႉတၢင်းၵိၼ် မၢၵ်ႇမႆႉမၢၵ်ႇတွၵ်ႇ လိူင်ႇၼမ်မၢၵ်ႈမီးတႄႉတႄႉ၊ ပဵၼ်ဝၢၼ်ႈမိူင်း ဢၼ်တူၺ်းႁၢင်ႈလီ၊ ပဵၼ်ဝၢၼ်ႈမိူင်း ဢၼ်တေပဵၼ်ဝၢၼ်ႈမိူင်း ဢၼ်သႃႇယႃႇတႄႉတႄႉၶႃႈ။ ၵူၺ်းၵႃႈ တေႃႈမိူဝ်ႈလဵဝ် ဢမ်ႇပဵၼ်ၸိူင်ႉၼၼ်၊ လႆႈၵူဝ်ယူႇ လႆႈပၢႆႈယူႇ လႆႈတုၵ်ႉၶယူႇ လႆႈၶၢမ်ႇယူႇ။ ၵွပ်ႈပိူဝ်ႈသင်ပဵၼ်ၸိူင်ႉၼႆ ပီႈၼွင်ႉၶဝ်။ ၽြႃးပဵၼ်ၸဝ်ႈထႃႇဝရႃႉၽြႃးဝႃႈ ပေႃးဝႃႈႁဝ်းၶႃႈ ဢိင်ပိုင်ႈမၼ်းၸဝ်ႈ ဢႃးၵူဝ်းမၼ်းၸဝ်ႈ၊ ႁဝ်းၶႃႈယုမ်ႇမၢတ်ႈမၼ်းၸဝ်ႈ၊ ႁဝ်းၶႃႈႁဵတ်းဝတ်ႉၵူဝ်းၵႆႇဝႆႈသႃမၼ်းၸဝ်ႈ၊ ႁဝ်းၶႃႈသူးတွင်းလဝ်ႈယွၼ်းတိူင်ႇႁႃၶႃႈတီႈမၼ်းၸဝ်ႈ ဝႃႈၼႆၸိုင် မၼ်းၸဝ်ႈတေယူႇၽၢႆႇႁဝ်းၶႃႈသေလႄႈ မၼ်းၸဝ်ႈတေမႄးပၼ် ၶိုင်ပွင်ပၼ် ႁဵတ်းသၢင်ႈပၼ် ႁႂ်ႈႁဝ်းၶႃႈလႆႈယူႇလူင်ႉလီလွတ်ႈလီ၊ ႁႂ်ႈႁဝ်းၶႃႈလႆႈယူႇၵတ်းယဵၼ်ၶျၢမ်းသႃႇ၊ ႁႂ်ႈႁဝ်းၶႃႈလႆႈမီးတၢင်းဢၼ်ၸူမ်းသိူဝ်းမူၼ်ႈပျေႃႇ ၼႂ်းၽႅၼ်ႇလိၼ်မိူင်း ၼႂ်းဝၢၼ်ႈၼႂ်းသူၼ်ႁဝ်းၶႃႈ ဝႃႈၼႆၶႃႈဝႃႈ။ ၶဝ်ၸိူဝ်းဢၼ်ပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈၼၼ်ႉ ၽြႃးပဵၼ်ၸဝ်ႈတေဢမ်ႇၸုၼ်ႉဢမ်ႇပႄႇဢမ်ႇပႅတ်ႈဝႆႉၸိူင်ႉၼႆၶႃႈ။ မိူၼ်ၸိူင်ႉၼင်ႇပေႃႈမႄႈ ဢမ်ႇၸုၼ်ႉဢမ်ႇပႄႇဢမ်ႇပႅတ်ႈလုၵ်ႈလၢင်း၊ ပေႃႈမႄႈႁႃလဵင်ႉလုၵ်ႈႁႃလဵင်ႉလၢင်း၊ ပေႃႈမႄႈၶၢမ်ႇယၢပ်ႇၶၢမ်ႇၽိုတ်ႇပုၼ်ႈလုၵ်ႈလၢင်း၊ ပေႃႈမႄႈႁၵ်ႉလုၵ်ႈလၢင်း ၼင်ႇႁိုဝ်လုၵ်ႈလၢင်းတေလႆႈၵိၼ် တေလႆႈယူႇ တေလႆႈၵတ်းယဵၼ်ၶျၢမ်းသႃႇၼၼ်ႉ ပေႃႈမႄႈၶတ်းၸႂ်ၵျူဝ်းၸႃး ၸႅမ်ႈပွင်ႁဵတ်းသၢင်ႈ ၶၢမ်ႇယၢပ်ႇၶၢမ်ႇၽိုတ်ႇ ပုၼ်ႈလုၵ်ႈလၢင်းယူႇၶႃႈၼေႃႈ။ ၽြႃးပဵၼ်ၸဝ်ႈထႃႇဝရႃႉၽြႃး ႁၵ်ႉသူၸဝ်ႈႁဝ်းၶႃႈ မိူၼ်ၸိူင်ႉၼင်ႇပေႃႈမႄႈႁၵ်ႉလုၵ်ႈလၢင်း။ ၽြႃးပဵၼ်ၸဝ်ႈထႃႇဝရႃႉၽြႃး မၼ်းၸဝ်ႈမီးယူႇၽၢႆႇႁဝ်းၶႃႈ တႃႇတေလႆႈၸွႆႈထႅမ်ႁဝ်းၶႃႈ တႃႇတေလႆႈပၼ်မင်ႇၵလႃႇတၢင်းလီတီႈႁဝ်းၶႃႈယူႇၶႃႈဢေႃႈ။ ၵူၺ်းၵႃႈ ၵွပ်ႈပိူဝ်ႈႁဝ်းၶႃႈ ဢမ်ႇဢိင်ပိုင်ႈမၼ်းၸဝ်ႈ၊ ႁဝ်းၶႃႈဢမ်ႇမၢတ်ႈမၼ်းၸဝ်ႈ၊ ႁဝ်းၶႃႈဢမ်ႇယုမ်ႇမၼ်းၸဝ်ႈ၊ ႁဝ်းၶႃႈဢမ်ႇတိူင်ႇဢမ်ႇႁႃမၼ်းၸဝ်ႈ၊ ဢမ်ႇသူးတွင်းၵႃႈတီႈမၼ်းၸဝ်ႈလႄႈ ႁဝ်းၶႃႈဢမ်ႇလႆႈတၢင်းၸွႆႈတၢင်းထႅမ် မင်ႇၵလႃႇတၢင်းလီ ၵႃႈတီႈမၼ်းၸဝ်ႈၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼႆ ၽြႃးပဵၼ်ၸဝ်ႈၸင်ႇဝႃႈ ႁဝ်းၶႃႈတေလႆႈႁွင်ႉႁႃမၼ်းၸဝ်ႈ သူးတွင်းလဝ်ႈယွၼ်းတိူင်ႇႁႃၵႃႈတီႈမၼ်းၸဝ်ႈယူႇၶႃႈဢေႃႈ။ ၵႃႈတီႈၼႂ်းသမ်ႇမႃႇၵျၢမ်းလိၵ်ႈ ၼႂ်းပပ်ႉတြႃးၽြႃးပဵၼ်ၸဝ်ႈၼၼ်ႉ ႁဝ်းၶႃႈလႆႈႁၼ် ၽြႃးပဵၼ်ၸဝ်ႈ ပႂ်ႉလူပႂ်ႉတူၺ်း ဢွၼ်သူင်ႇၼႄတၢင်း ၵႅတ်ႇၶႄႁႄႉၵၼ်ၽေးၶဵၼ်။ ၽြႃးပဵၼ်ၸဝ်ႈ လဵင်ႉလူပၼ်မင်ႇၵလႃႇတၢင်းလီ ၵႃႈတီႈၵူၼ်းမၼ်းၸဝ်ႈ ဢၼ်ဝႃႈၵူၼ်းဢိသရေးလၸိူဝ်းၼၼ်ႉ။ ၵွပ်ႈပိူဝ်ႈၵူၼ်းဢိသရေးလၸိူဝ်းၼၼ်ႉ ၶဝ်မၢတ်ႈၽြႃးပဵၼ်ၸဝ်ႈ၊ ၶဝ်ယုမ်ႇၽြႃးပဵၼ်ၸဝ်ႈ၊ ၶဝ်ႁဵတ်းဝတ်ႉၵူဝ်းၵွႆႇၽြႃးပဵၼ်ၸဝ်ႈလႄႈ လႆႈၶၢမ်ႇၽြႃးပဵၼ်ၸဝ်ႈ ပႂ်ႉလူပႂ်ႉတူၺ်း ဢွၼ်သူင်ႇၼႄတၢင်း ၵႅတ်ႇၶႄႁႄႉၵၼ်ၽေးလႄႈ ၸွႆႈထႅမ်မႃးၸႃႉပၼ်မင်ႇၵလႃႇတၢင်းလီ ယႂ်ႇၼမ်ၼႃႇတႄႉ ပီႈၼွင်ႉၶဝ်ဢိူၺ်း။ မိူဝ်ႈၶဝ်ဢိုတ်းၶဝ်ယၢၵ်ႇ ဢမ်ႇမီးၶဝ်ႈၼမ်ႉတၢင်းၵိၼ်ၼႆၵေႃႈ ၽြႃးပဵၼ်ၸဝ်ႈလဵင်ႉလူၶဝ်ၶႃႈ။ မိူဝ်ႈၶဝ်လႆႈၶၢမ်ႇတုၵ်ႉၶ တၢင်းယၢပ်ႇတၢင်းၽိုတ်ႇ လႆႈၶၢမ်ႇတၢင်းပိူၼ်ႈပႄႉၵိၼ် လႆႈၶၢမ်ႇႁဵတ်းၶႃႈပိူၼ်ႈ ၵႃႈၼႂ်းမိူင်းပိူၼ်ႈၼၼ်ႉၵေႃႈ ၽြႃးပဵၼ်ၸဝ်ႈထႃႇဝရႃႉၽြႃး ၵႄႇသႄႇလုၵ်ႉဢဝ်ၶဝ်လႄႈ ႁႂ်ႈၶဝ်လႆႈၸွတ်ႇဢွၵ်ႇသေ ၵႃႈၼႂ်းဢူင်ႇမိုဝ်းပိူၼ်ႈလႄႈ ႁႂ်ႈလႆႈပဵၼ်ၵူၼ်းဢၼ်လွတ်ႈလႅဝ်းၵွၼ်းၶေႃယူႇၶႃႈဢေႃႈ။ ပီႈၼွင်ႉၶဝ် ထႃႇဝရႃႉၽြႃးပဵၼ်ၸဝ်ႈဝႃႈ ဢိင်ပိုင်ႈမၼ်းၸဝ်ႈလႄႈ ဢွၼ်ၵၼ်ၵမ်ၵျၢင်ႉ တၢင်းၵမ်တၢင်းၵျၢင်ႉ ဢၼ်လီဢၼ်ငၢမ်းတႃႉ။ ပေႃးႁဵတ်းၸိူင်ႉၼၼ်ၸိုင် တေလႆႈယူႇတီႈမိူင်းဢၼ်ၵတ်းယဵၼ်ၶျၢမ်းသႃႇ မူၼ်ႈပျေႃႇလႃႇၼၼ်ႉ ၵူႈၵေႃႉၵူႈၵူၼ်းၶႃႈဢေႃႈ ဝႃႈၼႆၶႃႈ။ တၢင်းၵမ်တၢင်းၵျၢင်ႉ ဢၼ်လီဢၼ်ငၢမ်း ဢၼ်ၽြႃးပဵၼ်ၸဝ်ႈ သင်ႇသွၼ်သုင်းမႃႉ ပၼ်ဝႆႉတြႃးၵႃႈတီႈႁဝ်းၶႃႈၼၼ်ႉၸိုင် ႁဝ်းၶႃႈလူဝ်ႇယဵပ်ႉလူဝ်ႇၵမ် ႁဝ်းၶႃႈလူဝ်ႇၵျၢင်ႉ ၵူႈၵေႃႉၵူႈၵူၼ်းၶႃႈဢေႃႈ။ တြႃးဢၼ်ႁဝ်းၶႃႈတေလႆႈၵမ်တေလႆႈၵျၢင်ႉ ဢၼ်ၽြႃးပဵၼ်ၸဝ်ႈပၼ်မႃးတီႈႁဝ်းၶႃႈၼၼ်ႉ ပဵၼ်တြႃးတၢင်းႁၵ်ႉမႅတ်ႉတႃႇၶႃႈ ပီႈၼွင်ႉၶဝ်။ တၢင်းႁၵ်ႉမႅတ်ႉတႃႇၼႆႉ ပဵၼ်တြႃးဢၼ်ထွတ်ႈဢၼ်မျၢတ်ႈသေပိူၼ်ႈ ဢၼ်ၽြႃးပဵၼ်ၸဝ်ႈပၼ်တီႈႁဝ်း ႁႂ်ႈႁဝ်းၶႃႈၵမ်ၵျၢင်ႉၼၼ်ႉၶႃႈယဝ်ႉ ပီႈၼွင်ႉၶဝ်ဢိူၺ်း။ တေလႆႈႁၵ်ႉၶႃႈ တေလႆႈႁၵ်ႉၽႂ်။ ၽြႃးပဵၼ်ၸဝ်ႈဝႃႈ တေလႆႈႁၵ်ႉၽြႃးပဵၼ်ၸဝ်ႈ ၵူၺ်းဢမ်ႇၵႃး ၵူၼ်းၼင်ႇၵၼ်ၵၼ် တေလႆႈႁၵ်ႉၵၼ် ဝႃႈၼႆၶႃႈဝႃႈ။ ၵူၼ်းၼင်ႇၵၼ်ၵၼ် တေလႆႈႁၵ်ႉၵၼ်၊ တေဢမ်ႇလႆႈပႄႉၵိၼ်ၵၼ်၊ တေဢမ်ႇလႆႈႁဵတ်းမိူၵ်ႈႁဵတ်းလိူင်ႇတေႃႇၵၼ်၊ တေဢမ်ႇလႆႈၽႅတ်ႉၵၼ်လႅၼ်ၵၼ်၊ တေဢမ်ႇလႆႈႁိမ်လႆႈႁူင်ႇၵၼ်ၶႃႈ၊ တေဢမ်ႇလႆႈၼိၵ်ႉၸၢၵ်ႈငႅၼ်းသႄးၵၼ်ၶႃႈ၊ တေလႆႈႁၵ်ႉၵၼ်၊ တေလႆႈဢီးလူၵၼ်၊ တေလႆႈၸွႆႈၵၼ်ထႅမ်ၵၼ်ၶႃႈဢေႃႈ။ ယင်းတေလႆႈမႅင်ႇၵၼ်ယူႇၶႃႈ ပီႈၼွင်ႉၶဝ်။ ဝႃႈႁဝ်းၶႃႈမီး ပိူၼ်ႈဢမ်ႇမီး ႁဝ်းၶႃႈလူဝ်ႇမႅင်ႇပၼ်ပိူၼ်ႈ၊ တေလႆႈမီးတၢင်းႁၵ်ႉမႅတ်ႉတႃႇ ၵရုၼႃႇ ဢီးလူပိူၼ်ႈ၊ ဢမ်ႇလႆႈပႄႉၵိၼ်ပိူၼ်ႈ၊ ဢမ်ႇလႆႈၼိၵ်ႉၸၢၵ်ႈငႅၼ်းသႄးပိူၼ်ႈ၊ တေလႆႈၸွႆႈပိူၼ်ႈထႅမ်ပိူၼ်ႈၶႃႈ ပီႈၼွင်ႉၶဝ်ဢိူၺ်း။ ၼႆႉပဵၼ်တၢင်းႁၵ်ႉမႅတ်ႉတႃႇ ဢၼ်ႁဝ်းၶႃႈထုၵ်ႇလီမီး၊ ၼႆႉပဵၼ်တြႃးဢၼ်ႁဝ်းၶႃႈထုၵ်ႇလီၵမ် ထုၵ်ႇလီၵျၢင်ႉ ဢၼ်ၽြႃးပဵၼ်ၸဝ်ႈပၼ်ၵႃႈတီႈႁဝ်းၶႃႈၼၼ်ႉၶႃႈယဝ်ႉ ပီႈၼွင်ႉၶဝ်ဢိူၺ်း။ ၵွပ်ႈၼႆၸင်ႇဝႃႈ ၽြႃးပဵၼ်ၸဝ်ႈဝႃႈ ၵေႃႉဢၼ်ၵမ်ၵျၢင်ႉ တၢင်းၵမ်တၢင်းၵျၢင်ႉ ဢၼ်လီဢၼ်ငၢမ်း ၵမ်ၵျၢင်ႉႁဵတ်းၸွမ်းၸိူဝ်ႉၼင်ႇ တြႃးတၢင်းႁၵ်ႉမႅတ်ႉတႃႇ ၽြႃးပဵၼ်ၸဝ်ႈလႄႈ ဢိင်ပိုင်ႈမၼ်းၸဝ်ႈၼၼ်ႉ မၼ်းၸဝ်ႈတေပၼ်မင်ႇၵလႃႇတၢင်းလီ ႁႂ်ႈလႆႈယူႇတီႈမိူင်းဢၼ်ၵတ်းယဵၼ်ၶျၢမ်းသႃႇ မူၼ်ႈမူၼ်ႈပျေႃႇပျေႃႇ ဝႃႈၼႆၶႃႈ ပီႈၼွင်ႉၶဝ်ဢိူၺ်း။ မိူင်းဢၼ်ၵတ်းယဵၼ်ၶျၢမ်းသႃႇၼႆႉ ပဵၼ်မိူင်းဢၼ်ပီပျေႃႇတႄႉၶႃႈ။ ဢမ်ႇမီးတၢင်းၵူဝ် ဢမ်ႇမီးတၢင်းဢၼ်မႆႈၸႂ်ၶီၸႂ်လႅင်ၸႂ်သင်၊ လႆႈၵိၼ်ဢိမ်ႇဢိမ်ႇတဵမ်တဵမ် ၵူႈမိူဝ်ႈၵူႈဝၼ်း၊ လႆႈမီးတၢင်းၼုင်ႈ တီႈယူႇတီႈသဝ်း မူၼ်ႈမူၼ်ႈပျေႃႇပျေႃႇ ႁင်းၽႂ်ႁင်းမၼ်း၊ ၶဝ်ႈၼမ်ႉ မၢၵ်ႇမႆႉမၢၵ်ႇတွၵ်ႇ လိူင်ႇၼမ်မၢၵ်ႈမီး၊ ဢမ်ႇမီးၽေးၶဵၼ် ဢမ်ႇမီးၵူၼ်းႁၢႆႉၵူၼ်းမိူၵ်ႈ ဢမ်ႇမီးၽူႈလၵ်ႉၵူၼ်းၸူၼ်၊ ပဵၼ်မိူင်းဢၼ်ၵတ်းယဵၼ် ပဵၼ်မိူင်းဢၼ်သႃႇယႃႇ။ ၵွပ်ႈပိူဝ်ႈ ၵေႃႉၼိုင်ႈလႄႈၵေႃႉၼိုင်ႈ ႁၵ်ႉၵၼ် ဢီးလူၵၼ်၊ ၵေႃႉၼိုင်ႈလႄႈၵေႃႉၼိုင်ႈ မၢတ်ႈပဵၼ်ပီႈပဵၼ်ၼွင်ႉၵၼ် ၸွႆႈၵၼ်ထႅမ်ၵၼ်။ ၵွပ်ႈပိူဝ်ႈၼႆလႄႈ ၵၢင်ၶမ်ႈၵၢင်ၶိုၼ်းၼွၼ်း ယင်းဢမ်ႇလူဝ်ႇပိၵ်ႉၽၵ်းတူ ၽုၺ်ႇၽၵ်းတူလႄႈၼွၼ်းၼႆၵေႃႈလႆႈ၊ ဢမ်ႇမီးၵူၼ်းၸူၼ်လူး ဢမ်ႇမီးၽူႈလၵ်ႉလူး။ ဝၢၼ်ႇၶဝ်ႈၵွၵ်းၼမ်ႉ ၶိူင်ႈတိုဝ်း ၽႃႉမိတ်ႈတၢင်ႇ ၵူႈၸိူဝ်ႉၵူႈမဵဝ်း ဢမ်ႇႁၢႆလၢႆသေပွၵ်ႈ၊ ဢမ်ႇမီးၵူၼ်းလၵ်ႉလူး။ ပေႃးႁၵ်ႉၵၼ်ၼႆ ၽႂ်တေလၵ်ႉၽႂ်၊ ပေႃးႁၵ်ႉၵၼ်ၼႆ ၽႂ်တေၽႅတ်ႉၽႂ်၊ ပေႃးႁၵ်ႉၵၼ်ၼႆ ၽႂ်တေႁိမ်ၽႂ်၊ ပေႃးႁၵ်ႉၵၼ်ၼႆ ၽႂ်တေမၢင်ႇၽႂ်၊ ပေႃးႁၵ်ႉၵၼ်ၼႆ ၽႂ်တေၸူၼ်ၽႂ်၊ ပေႃးႁၵ်ႉၵၼ်ၼႆ ၽႂ်တေၼိၵ်ႉၸၢၵ်ႈငႅၼ်းသႄးၽႂ်၊ ပေႃးႁၵ်ႉၵၼ်ၼႆ ၽႂ်တေဢဝ်ၽႂ်တၢႆ။ ပေႃးမီးတၢင်းႁၵ်ႉမႅတ်ႉတႃႇၸိုင် ပဵၼ်ဢၼ်သႃႇယႃႇမူၼ်ႈပျေႃႇၶႃႈယဝ်ႉ။ ဝၢၼ်ႈသူၼ်ဝၢၼ်ႈမိူင်း ဢၼ်မီးတၢင်းႁၵ်ႉမႅတ်ႉတႃႇၼၼ်ႉ ပဵၼ်ဝၢၼ်ႈသူၼ်ဝၢၼ်ႈမိူင်း ဢၼ်ၵတ်းယဵၼ်ၶျၢမ်းသႃႇၶႃႈယဝ်ႉ ပီႈၼွင်ႉၶဝ်ဢိူၺ်း။ ၸဝ်ႈၶုၼ်ဢၸူဝ်းယႃႉ ပေႃးႁၵ်ႉၵူၼ်းဝၢၼ်ႈၵူၼ်းမိူင်းဝႃႈၼႆၸိုင် ပဵၼ်ဝၢၼ်ႈမိူင်းဢၼ်သႃႇယႃႇမူၼ်ႈပျေႃႇၶႃႈယဝ်ႉ။ ၵူၼ်းဝၢၼ်ႈၵူၼ်းမိူင်းၼႆၵေႃႈ ပေႃးႁၵ်ႉၸဝ်ႈၶုၼ်ဢၸူဝ်းယႃႉဝႃႈၼႆၸိုင် ပဵၼ်ဝၢၼ်ႈမိူင်းဢၼ်သႃႇယႃႇမူၼ်ႈပျေႃႇၶႃႈယဝ်ႉ ပီႈၼွင်ႉၶဝ်။ ပီႈဢၢႆႈၼွင်ႉၸၢႆးၵၼ် ပေႃႈမႄႈလုၵ်ႈလၢင်း ၵေႃႉၼိုင်ႈလႄႈၵေႃႉၼိုင်ႈ ပေႃးဝႃႈႁၵ်ႉၵၼ်ၸိုင် ပဵၼ်ၼႃႈႁိူၼ်းဢၼ်သႃႇယႃႇမူၼ်ႈပျေႃႇၶႃႈယဝ်ႉ။ ၵူၼ်းဝၢၼ်ႈၵူၼ်းသူၼ်ၼင်ႇၵၼ် ၵေႃႉၼိုင်ႈလႄႈၵေႃႉၼိုင်ႈ ပေႃးႁၵ်ႉၵၼ်ဝႃႈၼႆၸိုင် တေပဵၼ်ဝၢၼ်ႈသူၼ်ဢၼ်သႃႇယႃႇမူၼ်ႈပျေႃႇၶႃႈယဝ်ႉ ပီႈၼွင်ႉၶဝ်ဢိူၺ်း။ ၵူၺ်းၵႃႈ တေႃႈလဵဝ် ႁဝ်းၶႃႈလႆႈႁၼ် ၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမီးတၢင်းႁၵ်ႉမႅတ်ႉတႃႇတေႃႇၵၼ်။ ၵွပ်ႈပိူဝ်ႈဢမ်ႇမီးတၢင်းႁၵ်ႉမႅတ်ႉတႃႇတေႃႇၵၼ်လႄႈ ပီႈၼွင်ႉၼင်ႇၵၼ်ၵၼ် ၽိတ်းၵၼ်မေႃးၵၼ်၊ ၵူၼ်းႁိူၼ်းၼင်ႇၵၼ် ပေႃႉၵၼ်ထုပ်ႉၵၼ်၊ ၵူၼ်းဝၢၼ်ႈၵူၼ်းသူၼ်ၼင်ႇၵၼ် ႁဵတ်းမိူၵ်ႈႁဵတ်းတိူင်းတေႃႇၵၼ်။ ၵွပ်ႈပိူဝ်ႈၼႆ ၼႃႈႁိူၼ်းၵေႃႈဢမ်ႇသႃႇယႃႇ၊ ဝၢၼ်ႈသူၼ်ဝၢၼ်ႈမိူင်းၼႆၵေႃႈ ဢမ်ႇသႃႇယႃႇၶႃႈယဝ်ႉ။ ၽြႃးပဵၼ်ၸဝ်ႈၸင်ႇဝႃႈ တေလႆႈမီးတၢင်းႁၵ်ႉမႅတ်ႉတႃႇတေႃႇၵၼ်၊ တေလႆႈႁၵ်ႉၵၼ်။ ၵေႃႉၼိုင်ႈလႄႈၵေႃႉၼိုင်ႈ ပေႃးႁၵ်ႉၵၼ် ဢီးလူၵၼ် ၸွႆႈၵၼ် ထႅမ်ၵၼ်ဝႃႈၼႆၸိုင် ၼႃႈႁိူၼ်းၼႆၵေႃႈ တေသႃႇယႃႇ၊ ဝၢၼ်ႈသူၼ်ဝၢၼ်ႈမိူင်းၼႆၵေႃႈ တေသႃႇယႃႇ၊ တီႈဢၼ်ႁဝ်းၶႃႈယူႇသဝ်းၼႆၵေႃႈ တေပဵၼ်တီႈဢၼ်ၵတ်းယဵၼ်၊ တေပဵၼ်တၢင်းဢၼ်မူၼ်ႈပျေႃႇတႄႉတႄႉၶႃႈ ပီႈၼွင်ႉၶဝ်ဢိူၺ်း။ ဢွၼ်ၵၼ်ၶုၵ်းၸႂ်လႆႈ ၵတိသၸ်ႉၸႃႇတေႃႇမျၢတ်ႈၽြႃးပဵၼ်ၸဝ်ႈ မီးဝႆႉဝႃႈ ဢိင်ပိုင်ႈထႃႇဝရႃႉၽြႃးလႄႈ ၵမ်ၵျၢင်ႉတၢင်းၵမ်တၢင်းၵျၢင်ႉ ဢၼ်လီဢၼ်ငၢမ်းတႃႉ၊ ယူႇၼႂ်းမိူင်းၸဝ်ႈလႄႈ မူၼ်ႈပျေႃႇယူႇၵႃႈၼႂ်း တီႈဢၼ်ၵတ်းယဵၼ်ၶျၢမ်းသႃႇတႃႉ ဢၼ်ဝႃႈၼႆႉ ႁႂ်ႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း လႆႈယူႇတီႈဢၼ်ၵတ်းယဵၼ်ၶျၢမ်းသႃႇ၊ မီးတၢင်းၸူမ်းတၢင်းသိူဝ်း တၢင်းမူၼ်ႈတၢင်းပျေႃႇ ၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေဢမ်ႇထၢတ်ႇ။ ၵွပ်ႈပိူဝ်ႈႁဝ်းၶႃႈ ဢိင်ပိုင်ႈဢႃးၵူဝ်းထႃႇဝရႃႉၽြႃး၊ ၵွပ်ႈပိူဝ်ႈႁဝ်းၶႃႈ ႁဵတ်းဝၢတ်ႈၵူဝ်းၵွႆႇထႃႇဝရႃႉၽြႃး၊ ၵွပ်ႈပိူဝ်ႈႁဝ်းၶႃႈ ၵမ်ၵျၢင်ႉတၢင်းၵမ်တၢင်းၵျၢင်ႉ ဢၼ်လီဢၼ်ငၢမ်း၊ ၵွပ်ႈပိူဝ်ႈႁဝ်းၶႃႈ မီးတၢင်းႁၵ်ႉမႅတ်ႉတႃႇတေႃႇၵၼ်ၼၼ်ႉသေၵမ်း ဝႃႈၼႆ။ ႁႂ်ႈလႆႈပၼ်ဢဵၼ်ပၼ်ႁႅင်း ပီႈၼွင်ႉတႆး ၽူႈႁပ်ႉငိၼ်းႁဝ်းၶႃႈသေၵမ်းၶႃႈ။ ယေႇသုၸဝ်ႈ ပဵၼ်ၸဝ်ႈမႅတ်ႉတႃႇ ၽႂ်လူႁဝ်းယူႇဢိူဝ်ႈ။ မိူဝ်ႈဢၼ်ႁဝ်းၶႃႈ မႆႈၶီၸႂ် ၸဝ်ႈမီးၸမ်ယူႇဢိူဝ်ႈ။ ၸဝ်ႈၸဵတ်ႉၼမ်ႉတႃပၼ်ႁဝ်းလႄႈ ႁဝ်းလႆႈသၢပ်ႇသႃႇၸႂ်။ ၸဝ်ႈပဵၼ်ၸဝ်ႈမႅတ်ႉတႃႇယႂ်ႇၼႃႇဢိူဝ်ႈ။ ယေႇသုၸဝ်ႈ ပဵၼ်ၸဝ်ႈၵႄႇၶျွတ်ႈ ပွႆႇလွတ်ႈပၼ်ၼႃႇပႅတ်ႈ။ မိူဝ်ႈဢၼ်ႁဝ်းၶႃႈ ႁၢႆမႃးၼႃႈ ၸဝ်ႈဢမ်ႇသုၼ်ႇပႅတ်ႈႁဝ်း။ ယေႇသုၸဝ်ႈ သွၵ်ႈႁႃႁဝ်းလႄႈ ႁွင်ႉႁႃႁဝ်းယူႇဢိူဝ်ႈ။ ဢွၼ်ၵၼ်မႃးတီႈယေႇသု မိူဝ်ႈလဵဝ်။ ယေႇသုၸဝ်ႈ ပဵၼ်ၸဝ်ႈမႅတ်ႉတႃႇ ဢဵတ်းလူႁဝ်းယူႇဢိူဝ်ႈ။ မိူဝ်ႈဢၼ်ႁဝ်းၶႃႈ မႆႈၶီၸႂ် ၸဝ်ႈမီးၸမ်ယူႇဢိူဝ်ႈ။ ၸဝ်ႈၸဵတ်ႉၼမ်ႉတႃပၼ်ႁဝ်းလႄႈ ႁဝ်းလႆႈသၢပ်ႇသႃႇၸႂ်။ ၸဝ်ႈပဵၼ်ၸဝ်ႈမႅတ်ႉတႃႇယႂ်ႇၼႃႇဢိူဝ်ႈ။ ယေႇသုၸဝ်ႈ ပဵၼ်ၸဝ်ႈၵႄႇၶျွတ်ႈ ပွႆႇလွတ်ႈပၼ်ၼႃႇပႅတ်ႈ။ မိူဝ်ႈဢၼ်ႁဝ်းၶႃႈ ႁၢႆမႃးၼႃႈ ၸဝ်ႈဢမ်ႇသုၼ်ႇပႅတ်ႈႁဝ်း။ ယေႇသုၸဝ်ႈ သွၵ်ႈႁႃႁဝ်းလႄႈ ႁွင်ႉႁႃႁဝ်းယူႇဢိူဝ်ႈ။ ဢွၼ်ၵၼ်မႃးတီႈယေႇသု မိူဝ်ႈလဵဝ်။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈႁပ်ႉငိၼ်းႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။